သူ ၸၢမ်ၶိူဝ်း ပဵၼ်သင် သူသမ်ႉပေႃးပွၵ်ႈမႃးဢဝ်လႃႇ။ ပဵၼ်သင် ႁဝ်းမႃးႁိူၼ်းတူဝ်ၸဝ်ႈၵဝ်ႇဢမ်ႇလႆႈႁႃႉ။ ပေႃးႁဝ်းဢမ်ႇယူႇႁိူၼ်း သူၵိၼ်ၸိူင်ႉၼႆၵူၺ်းႁႃႉၼႄႇ။ မိူဝ်ႈၼႆႉ ႁဝ်းႁဵတ်းၵၢၼ်ပွၵ်ႈမႃး ဢမ်ႇႁူႉဝႃႈတေၵိၼ်သင် ႁဝ်းၵေႃႈလႆႈႁဵတ်းၵိၼ်ၶဝ်ႈတူမ်ႈၼၼ်ႉၼႃႇ။ ဢိူဝ်ႈ ၸႂ်ႈယဝ်ႉ မိူဝ်ႈၼႆႉ ပေႃႈလဵင်ႉပီႈၶဝ် ႁွင်ႉၵႂႃႇလဵင်ႉၶဝ်ႈတၢင်းၼွၵ်ႈၼႆ ဢမ်ႇၸႂ်ႈႁႃႉ။ ၵိၼ်ၶဝ်ႈယဝ်ႉ ၶဝ်လၢတ်ႈဝႃႈ တေၵႂႃႇႁွင်ႉၵႂၢမ်းႁဝ်းၼႆၵေႃႈ ဢမ်ႇမေႃၸိူဝ်းပုၼ်ႉ။ ႁဝ်းႁူႉဝႆႉယဝ်ႉဝႃႈ ပေႃးသူယူႇတီႈႁိူၼ်းၵေႃႉလဵဝ် သူတေၵိၼ်ၵွၼ်ႇၵႂႃႇၵူၺ်း။ ယွၼ်ႉၼၼ်ယဝ်ႉဝႃႈ ႁဝ်းၸင်ႇၼႅတ်ႈပွၵ်ႈမႃး။ သူၸွၵ်းၽၵ်းမႃးပၼ်ႁဝ်းထႅင်ႈယဝ်ႉႁႃႉၼႆႉ။ ၸႂ်ႈယဝ်ႉ ႁဝ်းဢဝ်မႃးပၼ်သူ မီးၵုင်ႈလႄႈတင်းၼိူဝ်ႉပဵတ်းဢိူဝ်ႈၼႆႉ။ ပေႃးယဝ်ႉၵေႃႈ မီးပူပၢင်ႇလၢႆႇတူဝ်ၼိုင်ႈ ႁဝ်းၼႆႉၵေႃႈ ဢမ်ႇပေႃးလႆႈၸႂ်ၵိၼ် ႁဝ်းၼႆႉၵေႃႈ ဢဝ်မႃးပၼ်သူၸိမ်းတူၺ်းၼၼ်ႉၼႃႇ။ ဢလူဝ်း ၵႂႃႇၵိၼ်လဵင်ႉၵၼ်တၢင်းၼွၵ်ႈၵေႃႈ သူၸွၵ်းမႃးၸိူင်ႉၼႆ ဢမ်ႇလီဢၢႆပိူၼ်ႈႁႃႉသူ။ သင်ၵႃႈလီဢၢႆသင် ၵိၼ်သဵင်ႈလႆႈ ပေႃးဢမ်ႇဢဝ်မႃးၵေႃႈ ပႅတ်ႈလၢႆၵူၺ်းဢိူဝ်ႈ။ ပေႃးယဝ်ႉၵေႃႈ ၼႆႉပဵၼ်ဢၼ်သူလႆႈၸႂ်ၵိၼ်ဢိူဝ်ႈ။ ႁဝ်းဢမ်ႇလႆႈႁၼ်ၵွၵ်းသႂ်ႇမၼ်းလႄႈ ႁဝ်းၼႆႉၵေႃႈ ၸင်ႇလႆႈသႂ်ႇမႃးၼႂ်းၵွၵ်းၼမ်ႉၸိူဝ်းၼႆႉ။ သူၵႂႃႇႁႃသိူဝ်ႈမႃးပၼ်ႁဝ်းလႄႈ ႁဝ်းၵႂႃႇမႄးဢုၼ်ႇၵမ်ႉ ၵမ်ႉၵေႃႈၵိၼ်လႆႈယဝ်ႉ။ လီယဝ်ႉ။ ၸၢႆးၸိုၼ်ႈၼႆႉၵေႃႈ လႆႈဝႃႈႁၵ်ႉမေးမၼ်းတႄႉတႄႉၼင်ႇၵဝ်ႇ။ ပေႃႈလဵင်ႉၸၢႆးၸိုၼ်ႈ ၵႂႃႇလဵင်ႉၶဝ်ႈၶဝ်တၢင်းၼွၵ်ႈဝႃႈ ၽၵ်းၶဝ်ၵိၼ်ဢမ်ႇသဵင်ႈၼၼ်ႉ ၵဵပ်းဢဝ်မႃးပၼ်မေးမၼ်းတီႈႁိူၼ်း။ ၸိူင်ႉၼႆယဝ်ႉယူဝ်ႉၼေႃႈ ဢၼ်ပိူၼ်ႈၵႆႉလၢတ်ႈဝႃႈ ယူႇလႂ်ၵေႃႈၶုၵ်းၸႂ်လႆႈ ဢၼ်ဝႃႈၼၼ်ႉ။ တူၺ်းယဝ်ႉ သမ်ႉလႅပ်ႈဝၢၼ်ဝႆႉတႄႉၼင်ႇၵဝ်ႇ။ ဝၢႆးၼၼ်ႉ ၸၢႆးၸိုၼ်ႈၼႆႉၵေႃႈ ၸင်ႇလႆႈၶိုၼ်း တေၶူဝ်ႈၽၵ်းၵၢတ်ႇထႅင်ႈမီႇၼိုင်ႈ တွၼ်ႈတႃႇမေးမၼ်း ပေႃးတေလႆႈၵိၼ်။ ပေႃးဝႃႈပဵၼ်ဢူၺ်းၵေႃႉၶဝ်ၶႃႈလူး ၸွင်ႇတေႁတ်းဢဝ်မႃးၸိူင်ႉၼႆ။ ပူၼ်ႉဝႃႈတႄႉ တေမီးၵႄႇယူႇၶႃႈၼေႃႈ။ ၵမ်ႈၽွင်ႈၵေႃႈ တေလၢတ်ႈဝႃႈသုၵ်ႉသၵ်ႉ၊ ၵမ်ႈၽွင်ႈသမ်ႉ တေလၢတ်ႈဝႃႈလီဢၢႆပိူၼ်ႈ၊ ၵမ်ႈၽွင်ႈသမ်ႉ တေလၢတ်ႈဝႃႈ ဢမ်ႇမီးသရေႇသင်။ ပေႃးဝႃႈပဵၼ်ဢူၺ်းၵေႃႉၶဝ်ၶႃႈလူး တေဝူၼ်ႉၸိူင်ႉႁိုဝ်၊ ၸွင်ႇတေႁတ်းဢဝ်မႃးၸိူင်ႉၼႆႁိုဝ်။ ဢဝ်မႃးမႄးဢုၼ်ႇလီယဝ်ႉ သမ်ႉလႅပ်ႈဝၢၼ်ဝႆႉတႄႉၼင်ႇၵဝ်ႇ။ ၼႆႉၵိၼ်လႄႈ မိူဝ်ႈမၼ်းမႆႈၼႄႉ။ လီယဝ်ႉ။ ဝၢၼ်သေၽၵ်းႁဝ်းႁဵတ်းဢဝ်ၵွၼ်ႇဢိူဝ်ႈၼႄႉ၊ လႆႈလိူဝ်မႃးထႅင်ႈၼမ်ႉဝၢၼ်မၼ်းလွင်ႈၼိုင်ႈ။ လိူဝ်ဢီႈသင်မႃးလႃႇ။ လိူဝ်မႃးၼမ်ႉဝၢၼ်တၢင်းယုမ်ႉသူၼၼ်ႉၼႃႇ။ ၸွင်ႇသူႁူႉယူႇႁႃႉ ပဵၼ်သင်လႄႈႁဝ်းၸွမ်းၸႂ်မေး။ ပဵၼ်ယွၼ်ႉသင်လႃႇ။ ယွၼ်ႉပိူဝ်ႈဝႃႈ သူပဵၼ်ၵူၼ်းဢၼ်တေယူႇၸွမ်းႁဝ်း ၶၢဝ်းယၢမ်းႁိုင်လႂ်သေပုၼ်ႈ ဢမ်ႇၸႂ်ႈၼိုင်ႈၵႅပ်ႉၵူၺ်း။ လႆႈမေးမႃးယဝ်ႉ ပေႃးႁဝ်းဢမ်ႇႁၵ်ႉ ဢမ်ႇၸွမ်းၸႂ် ဢမ်ႇတူၺ်းထိုင် ဢမ်ႇႁဵတ်းလီတေႃႇမေး ပေႃးဝၼ်းၼိုင်ႈ သူသဵင်ႈၸႂ် သူၸၢၼ်ႈၸႂ် ၽၢတ်ႇယၢၼ်ႁဝ်းၵႂႃႇ ႁဝ်းသမ်ႉတေႁဵတ်းႁိုဝ်ယဝ်ႉလႃႇ။ ယူႇၸွမ်းၵၼ်မႃးပေႃးတၢင်းႁိုင် ႁဝ်းၼႆႉၵေႃႈဝူၼ်ႉလႆႈယူႇလွင်ႈၼိုင်ႈ။ ၶႂ်ႈႁႂ်ႈၼႃႈႁိူၼ်းမီးတၢင်းသိူဝ်း လူဝ်ႇႁဵတ်းလီတေႃႇမေးတူဝ်ၸဝ်ႈၵဝ်ႇဢွၼ်တၢင်း။ ပေႃးဝႃႈမေးႁဝ်းမီးတၢင်းသိူဝ်းယဝ်ႉ ႁဝ်းၵူၼ်းၼႂ်းႁိူၼ်းတင်းသဵင်ႈၵေႃႈ ၸွင်ႇတေမီးတၢင်းသိူဝ်း ဢမ်ႇၸႂ်ႈႁႃႉ။ ဢဝ်လႄႈ ပူၼႆႉ ႁဝ်းၵွၵ်းပၼ်သူပိူၵ်ႇမၼ်းယဝ်ႉ ၵိၼ်လႄႈ။